ၵမ်းၼႆႉ ႁဝ်းၶႃႈသိုပ်ႇၵႂႃႇတူၺ်း တေလႆႈဝႃႈပဵၼ်ၶၢဝ်ႇဢၼ်ၸႂ်ဢမ်ႇလီၶႃႈၼေႃႈ။ လုၵ်ႈလဵင်ႉၶႃႈဢေႃႈ။ ဢေႃႈ လုၵ်ႈလဵင်ႉ တီႈဢၼ်ယၢမ်ႈႁဵတ်းၵၢၼ်ၸွမ်းမႄႈလဵင်ႉပဵၼ် 2-3 ပီၼႆႉ ဢေႃႈၶႃႈ။ ၶိုင်ဢၢင်ႈၶိုၼ်းၵၼ်ႉၸၼ်လူလၢႆ မႄႈလဵင်ႉၶိုၼ်း ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၶိုင်ဢၢင်ႈၵၼ်ႉၸၼ်ၵူၺ်းဢမ်ႇၵႃး သမ်ႉပၢႆၶိုၼ်းဢဝ်ၽႃႉၽၼ်းဝၢတ်ႈထႅင်ႈၵွၼ်ႇၼႆၶႃႈၼေႃႈ။ ၽူႈၸၢႆးၵေႃႉၼိုင်ႈၶႃႈ ဢၼ်ပဵၼ်လုၵ်ႈလဵင်ႉ ယၢမ်ႈယူႇၸွမ်းမႄႈလဵင်ႉသေၵေႃႈ ႁဵတ်းၵၢၼ်ယူႇတီႈႁိူၼ်းၼၼ်ႉတႃႇသေႇၶႃႈၼေႃႈ။ ႁဵတ်းၵၢၼ်ႁႆႈသူၼ်ၶႃႈ။ သမ်ႉၶိုင်ဢၢင်ႈၶိုၼ်းၵၼ်ႉၸၼ်လူလၢႆ ၵေႃႉပဵၼ်မႄႈလဵင်ႉမၼ်းၸၢႆးၶိုၼ်းသေဢမ်ႇၵႃး သမ်ႉပၢႆၶိုၼ်းဢဝ်ၽႃႉၽၼ်းသႂ်ႇမႄႈလဵင်ႉ တီႈၼႂ်းသူၼ်ႁိမ်းဝၢၼ်ႈၼမ်ႉၽုတ်း ဢိူင်ႇၼွင်မွၼ် ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 1 ပူၼ်ႉမႃးၼၼ်ႉၶႃႈဢေႃႈ မိူဝ်ႈလိူၼ် 8 လွင်ႈ 9 ၶမ်ႈၼၼ်ႉၶႃႈ ယၢမ်းၵၢင်ၼႂ် 7 မူင်းၶႃႈၼေႃႈ ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ လဝ်ႇသိူဝ်းၼႆၶႃႈ ဢႃႇယု 29 ပီၶႃႈၼႃႇ ၵေႃႉပဵၼ် ပီႈၼွင်ႉၶဝ်ထွမ်ႇလီလီၶႃႈၼႃႇ ၵေႃႉပဵၼ်လုၵ်ႈလဵင်ႉၼႆႉ မီးဢႃႇယု 29 ပီၶႃႈ။ ၶိုင်ဢၢင်ႈၵၼ်ႉၸၼ်လူလၢႆ ၼၢင်းယိင်းၵေႃႉၼိုင်ႈ ဢႃႇယု 15 ပီ ၵူၺ်းၼၢင်းယိင်းၵေႃႉၼႆႉ ပဵၼ်မႄႈလဵင်ႉ။ ဢေႃႈၶႃႈ။ ယႃႇပေၵွင်ႈၶႃႈၼႃႇ။ ၼၢင်းယိင်းၵေႃႉၼႆႉ ပဵၼ်မႄႈလဵင်ႉၶႃႈဢေႃႈ။ ယွၼ်ႉပိူဝ်ႈမိူဝ်ႈဢွၼ်တၢင်းၼႆႉ လဝ်ႇသိူဝ်းၼႆႉ လဝ်ႇသိူဝ်းၶႃႈၼေႃႈ မႃးႁဵတ်းၵၢၼ်ၼႆႉ မႃးႁဵတ်းၵၢၼ်တီႈႁိူၼ်းၼႆႉ။ ဢေႃႈၶႃႈ။ မႄႈ ႁဵတ်းသင်လႄႈဝႃႈ ဢႃႇယု 15 ပီၵူၺ်း ပဵၼ်မႄႈလဵင်ႉလႆႈလႃႇၼႆ မိူဝ်ႈဢွၼ်တၢင်း မႄႈၶွင်မႄႈလဵင်ႉၵေႃႉၼႆႉ တိုၵ်ႉမီးယူႇ တိုၵ်ႉမီးသၢႆၸႂ်ယူႇ တိုၵ်ႉႁႃလူႉသဵင်ႈၵၢမ်ႇၵႂႃႇၵူၺ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ လူႉသဵင်ႈၵၢမ်ႇၵႂႃႇပႆႇႁိုင် ၵူၺ်းၵႃႈဝႃႈ ဢၼ်ပဵၼ်လဝ်ႇသိူဝ်း လုၵ်ႈလဵင်ႉဢႃႇယု 29 ပီၼႆႉၵေႃႈ ၶိုၼ်းႁဵတ်းၵၢၼ်ယူႇတီႈႁိူၼ်းၼႆႉမိူၼ်ၵဝ်ႇ။ ဢေႃႈၶႃႈ။ ပေႃးတေဝႃႈတႄႉ မၼ်းၵေႃႈ မႄႈလဵင်ႉလူင်ၼၼ်ႉ ဢမ်ႇမီးယဝ်ႉသေတႃႉၵေႃႈ ၶိုၼ်း ပွင်ႇဝႃႈ လုၵ်ႈလၢင်းဢၼ်မီးဝႆႉၼႆႉၵေႃႈ ၶိုၼ်းပဵၼ်မႄႈလဵင်ႉၶိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ မႄႈလဵင်ႉၵေႃႉၼႆႉ ဢၢင်ႈထုၵ်ႇၺႃးၵၼ်ႉၸၼ်လႄႈ သမ်ႉလႆႈထုၵ်ႇၺႃးဢဝ်ၽႃႉၽၼ်းမိုဝ်းထႅင်ႈၵွၼ်ႇၶႃႈဢေႃႈ။ တီႈၼႂ်းသူၼ်ႁိမ်းဝၢၼ်ႈၼမ်ႉၽုတ်း ဢိူင်ႇၼွင်မွၼ် ၸႄႈဝဵင်းလႃႈသဵဝ်ႈၶႃႈၼေႃႈ။ ၼၢင်းယိင်းၵေႃႉၼၼ်ႉၶႃႈ ၵေႃႈလႆႈႁွင်ႉသႅၼ်ႇပၢဝ်ႇ ယွၼ်းတၢင်းၸွႆႈထႅမ်ၵူၼ်းႁိမ်းႁွမ်းသေ လဝ်ႇသိူဝ်းသမ်ႉၶိုၼ်းဢဝ်ၽႃႉၽၼ်းသႂ်ႇၼၢင်းယိင်းၵေႃႉၼၼ်ႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ ၼၢင်းယိင်းၵေႃႈလႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းလႄႈ မၼ်းၼၢင်းလႆႈႁဵတ်းၵႅင်ႈတၢႆၶႃႈဢေႃႈ။ ဢေႃႈၶႃႈ။ ၼင်ႇႁိုဝ်တေဢဝ်သၢႆၸႂ်လွတ်ႈ ၼင်ႇႁိုဝ်ပေႃးတေဢဝ်သၢႆၸႂ်လွတ်ႈၼႆၶႃႈ။ ဢေႃႈၶႃႈ။ လႆႈႁဵတ်းၵႅင်ႈ ပဵၼ် လႆႈႁဵတ်းၵႅင်ႈတၢႆၼၼ်ႉၶႃႈ။ ပေႃးတေဝႃႈတႄႉ မၼ်းၵေႃႈ ယွၼ်ႉပိူဝ်ႈဝႃႈ ၽႃႉၽၼ်းသႂ်ႇတီႈမိုဝ်း ပေႃးပုတ်းၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ။ ၽၼ်းသႂ်ႇတီႈၼိဝ်ႉမိုဝ်းၶႃႈၼေႃႈ။ ဢေႃႈၶႃႈ။ လဝ်ႇသိူဝ်းသမ်ႉဝူၼ်ႉဝႃႈ မၼ်းၼၢင်းတၢႆယဝ်ႉၼႆသေၵေႃႈ ၼႅတ်ႈပၢႆႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ဢၼ်ပၢႆႈၵႂႃႇၼႆႉၶႃႈ ဢဝ်လူတ်ႉၶိူင်ႈသေပၢႆႈၵႂႃႇ ႁေႃႈလူတ်ႉၶိူင်ႈသေပၢႆႈၵႂႃႇၶႃႈၼေႃႈ။ ၼႆႉၵေႃႈ ထွမ်ႇတူၺ်းသဵင်ၵူၼ်းမိူင်းၼႂ်းပိုၼ်ႉတီႈၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၼၢင်းယိင်းၵေႃႉဢၼ်ထုၵ်ႇလဝ်ႇသိူဝ်း ၶိုင်ဢၢင်ႈၵၼ်ႉၸၼ်လႄႈ ဢဝ်ၽႃႉၽၼ်းသႂ်ႇ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းၼႆႉၼႆၶႃႈ။ ၶဝ်မီးပီႈၼွင်ႉသွင်ၵေႃႉၵူၺ်းၼႆၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ မီးမႄႈၵေႃႉၼိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ပွင်ႇဝႃႈ ၼႂ်းႁိူၼ်းလင်ၼႆႉ မီးယူႇသၢမ်ၵေႃႉ မီးမႄႈၵေႃႉၼိုင်ႈလႄႈ ၵိုတ်း သမ်ႉထႅင်ႈပီႈၼွင်ႉသွင်ၵေႃႉၼႆႉ ၵူၺ်းမႄႈသမ်ႉလူႉသဵင်ႈၵႂႃႇယဝ်ႉလႄႈ ၵေႃႈၵိုတ်းပီႈၼွင်ႉၼၢင်းယိင်းၼင်ႇၵၼ် မီးသွင်ၵေႃႉ။ ဢေႃႈၶႃႈ။ ၵေႃႉၼွင်ႉၵေႃႈပဵၼ်ဢႃႇယု 15 ၵေႃႉပီႈၵေႃႈဢႃႇယု 20 ပၢႆ။ ဢေႃႈၶႃႈ။ ၵူၺ်းမႄႈတႄႉ လူႉသဵင်ႈတၢႆၵႂႃႇယဝ်ႉလႄႈ လဝ်ႇသိူဝ်းၼႆႉ ဢၼ်ပဵၼ်လုၵ်ႈလဵင်ႉၼႆႉသမ်ႉ ၶိုၼ်းသိုပ်ႇႁဵတ်းၵၢၼ်ယူႇတီႈႁိူၼ်းၼႆႉၵူၺ်းၼင်ႇၵဝ်ႇ။ ဢေႃႈၶႃႈ။ ႁဵတ်းၵၢၼ်ၸွႆႈၶဝ် ပဵၼ်လုၵ်ႈလဵင်ႉယူႇတီႈႁိူၼ်းလင်ၼႆႉၵူၺ်းၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ယူႇယူႇၵေႃႈ သမ်ႉၶိုၼ်းမႃးၵၼ်ႉၸၼ်လူလၢႆ ပွင်ႇဝႃႈ ၶိုၼ်းၵၼ်ႉၸၼ်လူလၢႆမႄႈလဵင်ႉၶိုၼ်းၼႆၶႃႈဢေႃႈ။ လွင်ႈၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ပေႃႈမႄႈလူႉသဵင်ႈၵၢမ်ႇၵႂႃႇယဝ်ႉလႄႈ တႃႇတေလႆႈတၢင်းၸွႆႈထႅမ် ဢမ်ႇႁူႉတေၵႂႃႇပိုင်ႈဢိင်ၽႂ်ႁႃႉ ၸိူဝ်းၼႆႉၵေႃႈ မၼ်းၵေႃႈယၢပ်ႇၼႃႇ ယွၼ်ႉလွင်ႈတၢင်း ၸိူဝ်ႉမႅင်းၶူဝ်းဝိတ်ႉ 19 ၽႄႈလၢမ်းၵေႃႈပိူင်ၼိုင်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ။ ၽူႈၸၢႆးၵေႃႉဢၼ်ႁွင်ႉလဝ်ႇသိူဝ်းၼႆႉၶႃႈၼေႃႈ ဢၼ်ၶိုင်ဢၢင်ႈၵၼ်ႉၸၼ်ၼၢင်းယိင်း ဢႃႇယု 15 ပီၼႆႉၶႃႈဢေႃႈ။ ယဝ်ႉၵေႃႈ ဢဝ်ၽႃႉၽၼ်းၼၢင်းယိင်းၼႆႉၶႃႈၼေႃႈ ပဵၼ်ၸၢဝ်းၶိူဝ်းဝႃႉၼႆၶႃႈ။ မၼ်းၸၢႆးမႃးႁဵတ်းလုၵ်ႈလဵင်ႉယူႇလူၺ်ႈၼၢင်းယိင်းၵေႃႉဢၼ်ထုၵ်ႇႁဵတ်းႁၢႆႉ လႆႈ 2 ထိုင် 3 ပီယဝ်ႉၼႆၶႃႈဢေႃႈ။ ပွင်ႇဝႃႈ မႃးႁဵတ်းလုၵ်ႈလဵင်ႉ ၼႂ်းၼႃႈႁိူၼ်းလင်ၼႆႉ 2 ထိုင် 3 ပီယဝ်ႉ။ ၵူၺ်းၵႃႈဝႃႈ မႄႈၵေႃႉဢၼ်ပဵၼ် ပီႈၼွင်ႉသွင်ၵေႃႉ ဢၼ်ပဵၼ်ၼၢင်းယိင်းၼင်ႇၵၼ်ၼႆႉ လႆႈတိုၵ်ႉႁႃလူႉသဵင်ႈၵၢမ်ႇၵႂႃႇၵူၺ်းသေတႃႉၵေႃႈ လဝ်ႇသိူဝ်းၼႆႉၵေႃႈ တိုၵ်ႉသိုပ်ႇႁဵတ်းၵၢၼ် ၼႂ်းၼႃႈႁိူၼ်းလင်ၼႆႉယူႇၶႃႈဢေႃႈ။ ပွင်ႇဝႃႈ ႁဵတ်းလုၵ်ႈလဵင်ႉတီႈၼႆႈယူႇၶႃႈၼေႃႈ။ ဢေႃႈၶႃႈ။ မိူဝ်ႈလဝ်ႇသိူဝ်းတႄႇမႃးႁဵတ်းလုၵ်ႈလဵင်ႉၶဝ်ၼၼ်ႉၵေႃႈ ၵေႃႉပဵၼ်မႄႈၼၢင်းယိင်း ဢၼ်သွင်ၵေႃႉၼႆႉၶႃႈၼေႃႈ ပႆႇလူႉသဵင်ႈၵၢမ်ႇၶႃႈၼႆၶႃႈဢေႃႈ။ ၼႂ်းၵူၼ်းၼႂ်းပိုၼ်ႉတီႈလၢတ်ႈၶႃႈၼေႃႈ။ ၵွပ်ႈပိူဝ်ႈမၼ်းၸၢႆးမႃးႁဵတ်းၵၢၼ်လႆႈ 2 ထိုင် 3 ပီယဝ်ႉလႄႈ ၼၢင်းယိင်း တင်းသွင်ပီႈၼွင်ႉၼၼ်ႉၵေႃႈၼႆၶႃႈ ဢမ်ႇထၢင်ႇဝႃႈမၼ်းၸၢႆးတေပူၼ်ႉပႅၼ်ႁဵတ်းလွင်ႈႁၢႆႉ ၵၼ်ႉၸၼ်လူလၢႆၸိူင်ႉၼင်ႇၼႆၼႆၶႃႈ။ ၵူၺ်းၵႃႈ ထိုင်မႃးမိူဝ်ႈလဵဝ်သမ်ႉ ၶိုင်ဢၢင်ႈၵၼ်ႉၸၼ်လူလၢႆ ၵေႃႉပဵၼ်မႄႈလဵင်ႉမၼ်းၸၢႆးသေဢမ်ႇၵႃး ဢဝ်ၽႃႉၽၼ်းသႂ်ႇထႅင်ႈလႄႈၼႆၶႃႈ။ ၼွၵ်ႈသေၼၼ်ႉ သမ်ႉပၢႆဢဝ်ပႃးလူတ်ႉၶိူင်ႈမႄႈလဵင်ႉၶဝ် ဢၼ်ဝႆႉတီႈသုမ်ႉထဵင် တီႈႁႆႈသူၼ်ၼၼ်ႉ ၵႂႃႇပႃးထႅင်ႈၼႆၶႃႈ။ ပွင်ႇဝႃႈ ဝၢႆးသေႁဵတ်းၵဵင်ႈတၢႆယဝ်ႉၵေႃႈ လဝ်ႇသိူဝ်းၼႆႉ ဢဝ်လူတ်ႉၶိူင်ႈ ဢေႃႈၶႃႈ မႄႈလဵင်ႉၶဝ်ၼႆႉ ၶိုၼ်းပၢႆႈၵႂႃႇၸွမ်းထႅင်ႈၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ယင်းသိုပ်ႇလၢတ်ႈထႅင်ႈဝႃႈ ၼၢင်းယိင်းၵေႃႉဢၼ်ထုၵ်ႇႁဵတ်းႁၢႆႉၼႆႉ မၼ်းၼၢင်းလႆႈယူတ်းယႃတူဝ်ဝႆႉ ယူတ်းယႃတူဝ်ယဝ်ႉသေ တိုၵ်ႉႁႃလူင်းႁူင်းယႃမႃးၵူၺ်းၼႆၶႃႈဢေႃႈ။ ယဝ်ႉၵေႃႈ လိူဝ်သေၼၼ်ႉ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိတ်းၸပ်းၽႄႈလၢမ်း ၵေႃႈပိူင်ၼိုင်ႈသေ တီႈႁူင်းယႃၵေႃႈ ပိူၼ်ႈဢမ်ႇပၼ်ယူႇႁိုင်။ ဢေႃႈၶႃႈ။ တီႈႁူင်းယႃၵေႃႈ ဢမ်ႇပၼ်ယူႇႁိုင်ၶႃႈၼႃႇ။ ယဝ်ႉၵေႃႈ တီႈဝၢၼ်ႈၵေႃႈ ၽူႈမီးပုၼ်ႈၽွၼ်းၶဝ်သမ်ႉ လွၵ်ႉတၢဝ်းဝႆႉ ပွင်ႇဝႃႈ ၵေႃႈႁူႉၼၼ်ႉၼႃႇၶႃႈၼေႃႈ။ တီႈဝဵင်းလႃႈသဵဝ်ႈၵေႃႈ တိုၼ်းပဵၼ်ၸႄႈဝဵင်းဢၼ် ပိုၼ်ၽၢဝ်ႇဝႆႉဝႃႈ ႁႂ်ႈယူႇၼႂ်းႁိူၼ်းယေးၵူၺ်း ၼႆၼၼ်ႉၶႃႈဢေႃႈ။ ထႅင်ႈလွင်ႈၼိုင်ႈၵေႃႈ မၼ်း ၼၢင်းယိင်းဢၼ်ထုၵ်ႇႁဵတ်းႁၢႆႉ ဢၼ်ထုၵ်ႇၵၼ်ႉၸၼ်လူလၢႆၼႆႉၶႃႈၼႃႇ ၵေႃႈသမ်ႉမီးပီႈၼွင်ႉသွင်ၵေႃႉ ပဵၼ်ၼၢင်းယိင်းၼင်ႇၵၼ်ၵူၺ်း။ ဢေႃႈၶႃႈ။ ၵေႃႈပဵၼ်ပီႈၼၢင်းၵေႃႈ ဢႃႇယု 20 ပၢႆၼင်ႇၵဝ်ႇၶႃႈၼေႃႈ။ သမ်ႉပဵၼ်ၽူႈယိင်းတင်းသွင်ၵေႃႉလႄႈ ၵဵဝ်ႇလူၺ်ႈလွင်ႈမၼ်းၼၢင်းထုၵ်ႇႁဵတ်းႁၢႆႉၼႆႉ ဢမ်ႇပႆႇႁတ်းတိူင်ႇလၢတ်ႈတီႈလႂ် တေႃႇထိုင်ယၢမ်းလဵဝ် ပဵၼ်ၸဵမ်မိူဝ်ႈဝၼ်းထီႉ 1 တေႃႇထိုင်မိူဝ်ႈၼႆႉ ဢမ်ႇပႆႇႁတ်းတိူင်ႇလၢတ်ႈတီႈလႂ်ၶႃႈၼႃႇ။ ဢေႃႈၶႃႈ။ ၵမ်ႈၽွင်ႈတႄႉ လၢတ်ႈဝႃႈ ၽူႈၸၢႆးၸိုဝ်ႈဢၼ်ႁွင်ႉလၢဝ်သိူဝ်းၼႆႉ မၼ်းၸၢႆးဢမ်ႇပႆႇပၢႆႈၵႂႃႇၵႆၼႆၶႃႈ။ တိုၵ်ႉမီးၼႂ်းၸႄႈဝဵင်းလႃႈသဵဝ်ႈၵူၺ်း။ ၵူၼ်းဢၼ်ႁူႉၸၵ်းၵေႃႈ ဢမ်ႇပႆႇထူပ်းႁၼ်မၼ်းၸၢႆးလႄႈ ၵူဝ်မၼ်းၸၢႆးၵႂႃႇႁဵတ်းႁၢႆႉၵူၼ်းတၢင်ႇၵေႃႉထႅင်ႈၵူၺ်းယဝ်ႉ ဢၼ်ၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉတႄႉ ပဵၼ်ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈလဵဝ်ၼႆႉ ပႆႇႁၼ်ပၢႆႈၵႂႃႇ ပၢႆႈၵေႃႈ တေဢမ်ႇပႆႇၸၢင်ႈပၢႆႈၵႆၼၼ်ႉၶႃႈၼေႃႈ။ ယွၼ်ႉပဵၼ်ၽွင်းလွၵ်ႉတၢဝ်းဝႆႉႁႃႉ။ ဢေႃႈၶႃႈ။ ယဝ်ႉၵေႃႈ ၵူၼ်းဢၼ်ႁူႉၸၵ်းၵေႃႈ သမ်ႉပႆႇႁၼ်တူဝ်မၼ်း ၵူဝ်မၼ်းၵႂႃႇပဵၼ်ၽေး ၵူဝ်မၼ်းၵႂႃႇၵၼ်ႉၸၼ်လူလၢႆ ၼၢင်းယိင်းတၢင်ႇၵေႃႉထႅင်ႈလႄႈ မိူဝ်ႈလဵဝ်ၼႆႉ လႆႈမႆႈၸႂ်ဝႆႉယူႇၼႆၶႃႈဢေႃႈ။ ၼၢင်းယိင်းၵေႃႉဢၼ်ထုၵ်ႇႁဵတ်းႁၢႆႉၼၼ်ႉၵေႃႈ လွမ်လွမ်ၵူဝ်ဝႃႈ လုၵ်ႈလဵင်ႉၶဝ် ဢၼ်ၸိုဝ်ႈလၢဝ်သိူဝ်းၼႆႉ တေမႃးႁဵတ်းႁၢႆႉ ၶဝ်ပီႈၼွင်ႉသွင်ၵေႃႉၶိုၼ်းထႅင်ႈယူႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လႆႈၵူဝ်ဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ။ ၵွပ်ႈပိူဝ်ႈၼႆလႄႈ သင်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ထူပ်းႁၼ်တူဝ်ၽူႈၸၢႆး ဢၼ်ႁွင်ႉၸိုဝ်ႈဝႃႈ လၢဝ်သိူဝ်း ပေႃးၼႆၸိုင် ယဝ်ႉၵေႃႈ ၶႅပ်းႁၢင်ႈၵေႃႈ မိူၼ်ၸိူင်ႉၼင်ႇ ပီႈၼွင်ႉၶဝ်ႁၼ်ၼႆၶႃႈၼေႃႈ။ သင်ဝႃႈႁၼ်ၽႃႇႁၢင်ႈၵူၼ်းၵေႃႉၼႆႉၼႆၶႃႈ ႁႂ်ႈပွင်ႇလႅင်းပၼ် ၽူႈမီးပုၼ်ႈၽွၼ်း ဢမ်ႇၼၼ်ၵေႃႈ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼမ်ႉၽုတ်း ဢိူင်ႇၼွင်မွၼ် ၸႄႈဝဵင်းလႃႈသဵဝ်ႈ။ သင်ဝႃႈပီႈၼွင်ႉၶဝ်ထူပ်းႁၼ်ၶႃႈၼႃႇ ထွမ်ႇၶႃႈ ႁႂ်ႈၵပ်းသိုပ်ႇတီႈမၢႆၾူၼ်း 09894927667 ၼႆၶႃႈ။ 09894927667 ၶႃႈဢေႃႈ။ မၢႆၾူၼ်းထႅင်ႈဢၼ်ၼိုင်ႈၶႃႈ 0940929934 ဢေႃႈ ၶႂၢမ်းမၼ်းဢိတ်းၶႃႈ 0940929934 ၼႆၶႃႈဢေႃႈ။ မၢႆၾူၼ်းထႅင်ႈဢၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶဝ် ၵပ်းသိုပ်ႇလႆႈၼႆၶႃႈ။ ႁႂ်ႈၵပ်းသိုပ်ႇၶၼ်ၶၼ်ၽႂ်းၽႂ်းၼႆၶႃႈၼေႃႈ။ သင်ဝႃႈထူပ်းႁၼ်ၽူႈၸၢႆးၵေႃႉၼႆႉ ပေႃးဢမ်ႇၼၼ် ၵူဝ်တေၸၢင်ႈၵႂႃႇပဵၼ်ၽေး တႃႇၵူၼ်းတၢင်ႇၵေႃႉထႅင်ႈၼႆၶႃႈဢေႃႈ။ ၼႆၵေႃႈ ဢေႃႈၶႃႈ ႁဝ်းၶႃႈဢမ်ႇလၢမ်းလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉသွင်ၵေႃႉ ဢၼ်လႆႈထုၵ်ႇ ဢၢင်ႈႁဵတ်း ဢၢင်ႈၵၼ်ႉၸၼ်လူလၢႆ ယဝ်ႉၵေႃႈ ၵေႃႉပဵၼ်ၼွင်ႉလႆႈထုၵ်ႇၺႃးဢဝ်ၽႃႉၽၼ်းမိုဝ်း ပုပ်ႉပုတ်းၵႂႃႇၼၼ်ႉ ဢေႃႈၶႃႈ ႁူႉဝႃႈ လၢဝ်သိူဝ်းၼႆႉ တေၶိုၼ်းမႃးႁဵတ်းႁၢႆႉယူႇႁႃႉ မိူဝ်ႈလဵဝ်ၵေႃႈ လွမ်ၵူဝ်ဝႆႉယူႇ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈပီႈၼွင်ႉၶဝ်ႁၼ်ၼႆၶႃႈၼေႃႈ ဢေႃႈ ႁၼ်မႅၼ်ႈၼၼ်ႉၶႃႈၼေႃႈ ႁႂ်ႈ လႆႈၸွႆႈပွင်ႇလႅင်းပၼ် ၼင်ႇႁိုဝ် ၽူႈယိင်းၵေႃႉၼႆႉ ပေႃးတေလႆႈလွင်ႈၽိင်ႈပဵင်းတြႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼင်ႇႁိုဝ်ပေႃးတေဢမ်ႇလႆႈၵႂႃႇႁဵတ်းႁၢႆႉတေႃႇၼိူဝ် ၽူႈယိင်းတၢင်ႇၵေႃႉထႅင်ႈၼၼ်ႉၼႆၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ။